ပူၼ်ႉမႃးပီၼမ်ၼႃႇ ပရေႃးၽႅတ်ႈၶဝ်တႅမ်ႈဝႆႉဝႃႈ ၽြႃးပဵၼ်ၸဝ်ႈသူင်ႇမေႇသီႇယႃႉမႃး ၵႄႇသႄႇၵူၼ်းဢပျတ်ႈလႄႈ ႁႂ်ႈထုၵ်ႇၵၼ်တင်းၽြႃးဢေႃႈ။ ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈၸႅတ်ႈမၢၼ်ႇဢေႃႈ။ ၽြႃးပဵၼ်ၸဝ်ႈဝႆႉၵတိတေပွႆႇၸႂ်ႉမႃးၼၼ်ႉဢေႃႈ။ ပရေႃးၽႅတ်ႈဢီႇသႃႇယႃႉ တႅမ်ႈဝႆႉ ၵၺႃႇလုၵ်ႈယိင်းသၢဝ် တၵ်းၵိူတ်ႇလဵင်ႉလုၵ်ႈၸၢႆးမႃးဢေႃႈ။ လွင်ႈၼၼ်ႉပဵၼ်မႃးတႄႉတႄႉယဝ်ႉ ၵွပ်ႈတၼ်းၶူဝ်းၽြႃးလႄႈ သၢဝ်ၵၺႃႇမႃႇရိ ၵိူတ်ႇလဵင်ႉၸဝ်ႈယေႇသုမႃးဢေႃႈ။ ၼႂ်းၵျၢမ်းလိၵ်ႈဝႃႈ လုၵ်ႈဢွၼ်ႇၼႆႉ ပဵၼ်မေႇသီႇယႃႉလႄႈ ၽြႃးပဵၼ်ၸဝ်ႈႁွင်ႉဝႃႈ လုၵ်ႈၸဝ်ႈ ဢၼ်ဝႃႈၼၼ်ႉ ပဵၼ်မႃးတႄႉယဝ်ႉဢေႃႈ။ မိူဝ်ႈၵူၼ်းတင်းလၢႆႁၼ်ၸဝ်ႈယေႇသုၼၼ်ႉ ၶဝ်ႁၼ်သၽေႃးၽြႃးပဵၼ်ၸဝ်ႈလႄႈ တၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ ၸဝ်ႈယေႇသု ယႃပၼ်ၵူၼ်းတင်းလၢႆ ပွႆႇလွတ်ႈဢပျတ်ႈၶဝ်ဢေႃႈ။ ပၼ်ၵတိတီႈၶဝ် ႁႂ်ႈလႆႈယူႇၼႂ်းမိူင်းၸဝ်ႈဢေႃႈ။ ၸဝ်ႈယေႇသု ၶၢမ်ႇတၢႆပုၼ်ႈၵူၼ်းတင်းသဵင်ႈဢေႃႈ။ ၵူၺ်းၵႃႈ မၼ်းၸဝ်ႈလုၵ်ႉၶိုၼ်းလိပ်းလႄႈ ၼႄပျႃးတၼ်းၶူဝ်း ဢၼ်ပေႉၼႅင်ႇတၢင်းတၢႆၼၼ်ႉဢေႃႈ။ မၼ်းၸဝ်ႈဝႃႈ ၵဝ်မီးဢၶႂၢင်ႉၸုၼ်ႉဢသၢၵ်ႈၵဝ် ဢိၵ်ႇတင်းတၼ်းၶူဝ်းၶိုၼ်းဢဝ်လႆႈဢသၢၵ်ႈၼၼ်ႉဢေႃႈ။ ဢသၢၵ်ႈတၢၼ်းၸဝ်ႈယေႇသုၼႆႉ မိူၼ်ၸဝ်ႈမေႇသီႇယႃႉ ဢၼ်ပရေႃးၽႅတ်ႈၶဝ်တႅမ်ႈဝႆႉၼၼ်ႉဢေႃႈ။ ၸဝ်ႈယေႇသု ပဵၼ်ၼုၵ်ႈၵပတ်ႈၸဝ်ႈဢေႃႈ။ ၼႂ်းဢသၢၵ်ႈတၢၼ်းၸဝ်ႈယေႇသုၼႆႉ ႁဝ်းၶႃႈလႆႈႁၼ်ၽြႃးဢေႃႈ။ ၸဝ်ႈယေႇသုဝႃႈ ၵၢင်ႁၢဝ်တင်းလိၼ်မိူင်း ႁၢႆလၢႆၵႂႃႇသေၵေႃႈ ၵႂၢမ်းၵဝ်ၼႆႉ ဢမ်ႇႁၢႆလၢႆ။ မိူဝ်ႈႁူဝ်ပိုင်း ၽြႃးပဵၼ်ၸဝ်ႈ ၽၢၼ်ႇသၢင်းၵူၼ်းၸၢႆးၵူၼ်းယိင်းလႄႈ မူၼ်ႈပျေႃႇယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈဢေႃႈ။ ၶဝ်ဢမ်ႇယုမ်ႇမၢတ်ႈ ဢမ်ႇထွမ်ႇၵႂၢမ်းၸဝ်ႈလႄႈ လႆႈၽၢတ်ႇယၢၼ်ၵၼ်တင်းမၼ်းၸဝ်ႈဢေႃႈ။ ၵျၢမ်းလိၵ်ႈဝႃႈ ၵူၼ်းတင်းသဵင်ႈမီးဢပျတ်ႈ၊ ၵွပ်ႈဢပျတ်ႈလႄႈ ႁဝ်းတေလႆႈတၢႆ။ ၵေႃႉမီးဢပျတ်ႈၼႆႉ မၼ်းဢမ်ႇၸၢင်ႈယူႇလူၺ်ႈၽြႃးပဵၼ်ၸဝ်ႈ။ သူးပေႃႈတူဝ်ၼိုင်ႈၼၼ်ႉ တၢင်တူဝ်လုၵ်ႈၸၢႆးဢႃႇပြႃႇႁၢမ်ႇ၊ ၸဝ်ႈယေႇသု တၢႆတၢင်တူဝ်ၸိူဝ်ႉၶိူဝ်းဢႃႇတၢမ်ႇဢေႃႈ။ ၵေႃႉဢၼ်ယုမ်ႇမၢတ်ႈယေႇသုၼၼ်ႉ မၼ်းၸၢင်ႈၵပ်းသိုပ်ႇၽြႃးပဵၼ်ၸဝ်ႈဢေႃႈ။ ၸဝ်ႈပေႇတရုဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၼၼ်ႉ ၵွပ်ႈပိူဝ်ႈၼႃႇမမၼ်းၸဝ်ႈလႄႈ လႆႈၶၢမ်ႇပွႆႇလွတ်ႈဢပျတ်ႈယဝ်ႉလႄႈ ပရေႃးၽႅတ်ႈၶဝ်ၵေႃႈ ပဵၼ်သၢၵ်ႈသေႇဢေႃႈ။ ၵေႃႉဢၼ်ၸွမ်းၸဝ်ႈယေႇသုၼၼ်ႉ လွတ်ႈၼႂ်းတၢင်းၸီႇယၢင်ႇတြႃးလႄႈ တေလႆႈထႃႇဝရႃႉဢသၢၵ်ႈဢေႃႈ။ မိူဝ်ႈမၼ်းၸဝ်ႈလုၵ်ႉၶိုၼ်းလိပ်းၼၼ်ႉ မၼ်းလၢတ်ႈတီႈတပႄးမၼ်းၸဝ်ႈ ဢဝ်ၼႃႇမၸိုဝ်ႈသဵင်ၵဝ်သေလႄႈ ႁေႃးမွၵ်ႇလၢတ်ႈလွင်ႈတၢင်းပွႆႇလွတ်ႈဢပျတ်ႈလႄႈ လႆႈၼွင်ႇတႃႉ။ ၸဝ်ႈယေႇသုဝႃႈ မၼ်းၸဝ်ႈတေပွႆႇၸႂ်ႉဝိၺိၺ်ႇမူတ်းၸၢင်ႇၸဝ်ႈလႄႈ ၼင်ႇႁိုဝ်တေႁူႉတြႃးမၢၼ်ႇ ဢိၵ်ႇတင်းလႆႈတၼ်းၶူဝ်းမၼ်းၸဝ်ႈဢေႃႈ။ မႄႈယိင်းဢၼ်ႁဵတ်းမႅၼ်ႈဢပျတ်ႈၼၼ်ႉ လႆႈၼွင်ႇတႃႉလႄႈ မိူဝ်ႈၸွမ်းလင်ၸဝ်ႈယေႇသုၼၼ်ႉ မၼ်းၸဝ်ႈဝႃႈ ဢပျတ်ႈမႂ်းပွႆႇလွတ်ႈယဝ်ႉ၊ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမႂ်းလႄႈ လႆႈတၢင်းၵႄႇၶျွတ်ႈယဝ်ႉ။ ၸဝ်ႈယေႇသုဝႃႈ တၢင်းဢၼ်ႁၵ်ႉၽြႃးပဵၼ်ၸဝ်ႈဢၼ်ၸႅတ်ႈၼၼ်ႉ ပဵၼ်တၢင်းဢၼ်ၽြႃးပဵၼ်ၸဝ်ႈပွႆႇလွတ်ႈဢပျတ်ႈမၼ်းယဝ်ႉ။ ၸဝ်ႈယေႇသုႁွင်ႉၵူၼ်းတင်းလၢႆၸွမ်းလင်မၼ်းဢေႃႈ။ ၵေႃႉဢၼ်လႆႈၼွင်ႇတႃႉၼိူဝ်သဝ်မႆႉၼၼ်ႉ ၸဝ်ႈယေႇသုဝႃႈ ဝၼ်းမိူဝ်ႈၼႆႉ မႂ်းတၵ်းတေလႆႈယူႇလူၺ်ႈၵၼ်တင်းၵဝ် တီႈမိူင်းပႃႇရႃႇတိသုဢေႃႈ။ ၵေႃႉဢၼ်တတ်းၸႂ်တေၸွမ်းလင်ၸဝ်ႈယေႇသုၼၼ်ႉ တေလႆႈဝႃႈၵႂၢမ်းဢၼ်မီးပႃႈတႂ်ႈၼႆႉဢေႃႈ။ ၽြႃးပဵၼ်ၸဝ်ႈ၊ ၸဝ်ႈပဵၼ်ၽြႃးဢၼ်သိုဝ်ႈတေႃႇဢေႃႈ။ ၵွပ်ႈပိူဝ်ႈႁၵ်ႉၶႃႈၶဝ်လႄႈ တၢင်ႇၵျေးၸူးယႂ်ႇတႃႇၶႃႈ။ ၵွပ်ႈပိူဝ်ႈၶႃႈဢမ်ႇၶၢမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ႁဵတ်းပူၼ်ႉႁဵတ်းလိူဝ်လႄႈ ယွၼ်းတွင်းပၢၼ်ႇတီႈၸဝ်ႈႁဝ်းၶႃႈဢေႃႈ။ သူင်ႇၸဝ်ႈယေႇသု ၶၢမ်ႇတၢႆပုၼ်ႈႁဝ်းၶႃႈလႄႈ ၵႄႇၶျွတ်ႈဢဝ်လႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ မိူဝ်ႈလဵဝ် ၶႃႈတေၸွမ်းလင်ၸဝ်ႈယေႇသု၊ ၶႃႈၶႂ်ႈႁပ်ႉၶၢမ်ႇဢဝ်ၸဝ်ႈႁဝ်းပဵၼ်ၸဝ်ႈၵႄႇၶျွတ်ႈဢေႃႈ။ ၵွပ်ႈပိူဝ်ႈပွႆႇလွတ်ႈဢပျတ်ႈၶႃႈလႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ ၵူၺ်းသေဢမ်ႇၵႃး ပိုတ်ႇပၼ်သဵၼ်ႈတၢင်းၶႃႈ ႁႂ်ႈယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ ၶႅၼ်းတေႃႈ ပွႆႇၸႂ်ႉဝိၺိၺ်ႇမူတ်းၸၢင်ႇၸဝ်ႈ ဢွၼ်ႁူဝ်ၼႄတၢင်းၶႃႈလႄႈ တေမီးလူၺ်ႈၶႃႈၼၼ်ႉ သူင်ႇသေၵမ်းၶႃႈ။ ၼင်ႇႁိုဝ်ၶႃႈတေပႃးၸႂ်သဵင်ႈသဵင်ႈ ႁၵ်ႉၽြႃးလႄႈ ဢသၢၵ်ႈတၢၼ်းၶႃႈတေလီမႃးၼၼ်ႉ ၸွႆႈၶႃႈသေၵမ်းၶႃႈ။ ႁႂ်ႈၵူၼ်းၵမ်ႇၽႃႇၵႃႈမီး ယွင်ႈယေႃးၼႃႇမၸဝ်ႈႁဝ်းသေၵမ်း။ ဢႃႇမဵၼ်ႇ။ ၸဝ်ႈယေႇသုလၢတ်ႈတီႈၵေႃႉဢၼ်ၸွမ်းလင်မၼ်း၊ သူးၵဝ်ၼႆႉ ငိၼ်းသဵင်ၵဝ်ဢေႃႈ။ ၵဝ်ၵေႃႈႁူႉၶဝ်လႄႈ ၶဝ်ၵေႃႈၸွမ်းလင်ၵဝ်ဢေႃႈ။ ၵေႃႉဢၼ်ၸွမ်းလင်ၸဝ်ႈၼၼ်ႉ ၶဝ်ႁူပ်ႉထူပ်းၵၼ်လႄႈ ၶဝ်လၢတ်ႈလွင်ႈၸဝ်ႈယေႇသု ၶႆႈၸႂ်ၸပ်းလိၵ်ႈ ၶတ်းၸႂ်ၵျူဝ်းၸႃး ႁႂ်ႈပဵၼ်ပုင်ႇသၢၵ်ႈသေႇလႄႈ ႁေႃးလၢတ်ႈဢေႃႈ။ ၸဝ်ႈယေႇသုၸွႆႈၶဝ် ၼႄသဵၼ်ႈတၢင်းၶဝ် ၵွပ်ႈပိူဝ်ႈႁႅင်းတၼ်းၶူဝ်းဝိၺိၺ်ႇမူတ်းၸင်ႇၸဝ်ႈဢေႃႈ။ တပႄးမၼ်းၸဝ်ႈ မၢတ်ႈတွင်းဝႆႉၶေႃႈၵႂၢမ်းဢၼ်ၸဝ်ႈယေႇသုလၢတ်ႈ မိူဝ်ႈဢမ်ႇပႆႇၶိုၼ်ႈမိူင်းၵၢင်ႁၢဝ်ၼၼ်ႉဢေႃႈ။ မၼ်းၸဝ်ႈမီးတၼ်းၶူဝ်းဢၼ်ၸီႇယၢင်ႇၵႃႈၼိူဝ်မိူင်းၵၢင်ႁၢဝ် ဢိၵ်ႇတင်းၵႃႈၼိူဝ်လိၼ်မိူင်းဢေႃႈ။ ၵဝ်ၵေႃႈတၵ်းမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇဢေႃႈ။